မႂ်ႇသုင်ၶႃႈ။ ဢၼ်ၼႆႉၵေႃႈပဵၼ် ဢွပ်ႉပူဝ်ႇ ၼႆၶႃႈၼေႃႈ၊ A12 ၼႆၶႃႈၼေႃႈ၊ တူဝ်မႂ်ႇၼႆၶႃႈၼေႃႈ။ တူဝ်ၼႆႉတေပဵၼ် ရႅမ်း 3 ၵိၵ်ႉ ရွမ်း 32 ၵိၵ်ႉ ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ၾူၼ်း ဢွပ်ႉပူဝ်ႇ A12။ ၼႆႉၵေႃႈ ၶႃႈတေမႃးၸၢမ်းလိၵ်ႈတႆးၼႆႉ ပီႈၼွင်ႉၶဝ်ၼႆၶႃႈၼေႃႈ။ ၵမ်ႈၽွင်ႈၵေႃႈတေသိုဝ်ႉၸႂ်ႉယူႇၼႆၶႃႈၼေႃႈ။ ဢေႃႈၶႃႈ ဢၼ်တၢင်းသုတ်းၵေႃႈ ၵမ်းၶႃႈၼေႃႈ ၶႃႈတေသႂ်ႇဝၢႆႇၾၢႆႇၵွၼ်ႇၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ သႂ်ႇဝၢႆႇၾၢႆႇၼႆၶႃႈၼေႃႈ။ ပႆၵမ်းၼႆၶႃႈၼေႃႈ။ ဢူဝ်ႇၶေႇ တေႃႇဝၢႆႇၾၢႆႇယဝ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶဝ်ႈယူႇထုပ်ႉၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈလဵဝ် ၶျႅၼ်ႇၼႄႇယူႇထုပ်ႉၶွင်ၶႃႈ လႆႈၸိုဝ်ႈပဵၼ် SK တႆး IT ၶျႅၼ်ႇၼႄႇ ၼႆၶႃႈၼေႃႈ။ SK ၼႆၶႃႈၼေႃႈ၊ DAI တႆး IT CHANNEL ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ၸိုဝ်ႈယူႇထုပ်ႉမႂ်ႇၼႆၶႃႈၼေႃႈ။ ၼႆၶႃႈၼေႃႈ၊ SK တႆး IT ၶျႅၼ်ႇၼႄႇ ၼႆၶႃႈၼေႃႈ။ ဢေႃႈၶႃႈ ၸွင်ႇမၼ်းပႃးဢၢၼ်ႇလိၵ်ႈတႆးလႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈတေၶဝ်ႈၵႂႃႇၸၢမ်းတူၺ်းၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ဢၢၼ်ႇလိၵ်ႈတႆးလႆႈယဝ်ႉၼႆၶႃႈၼေႃႈ။ ဢမ်ႇလူဝ်ႇလူင်းပရူဝ်ႇၵရႅမ်ႇသင်ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉ တီႈမၼ်းတိတ်းမႃးပႃးၼႂ်းၶိူင်ႈယူႇယဝ်ႉၼႆၶႃႈၼေႃႈ။ ပေႃးပဵၼ်ၾူၼ်းၸႃႉဢွၵ်ႇသႅၼ်းႁုၼ်ႈမႂ်ႇၼႆၶႃႈၼေႃႈ။ ဢၼ်ဢွၵ်ႇၼႂ်း 2020 ၼႆႉၼႆၶႃႈၼေႃႈ၊ မၼ်းမီးလိၵ်ႈတႆးပႃးမႃးၵူႈတူဝ်ယဝ်ႉၼႆၶႃႈၼေႃႈ။ ဢေႃႈၶႃႈ တင်ႈတႄႇ ဢႅၼ်ႇတရွႆႉ 9 ဝႃႇသျိၼ်ႇ 9 ၶိုၼ်ႈၼိူဝ်ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈတေလႆႈႁဵတ်းၸိူင်ႉႁိုဝ်ၼႆၶႃႈၼေႃႈ။ ၵေႃႈလူဝ်ႇလႆႈၵႂႃႇၸၼ်ဢဝ်ၶီးပွတ်ႉၼႂ်း ဢႅပ်ႉသတူဝ်းသေ မႃးၸႂ်ႉၵူၺ်းၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶဝ်ႈတီႈ ဢႅပ်ႉသတူဝ်း ယဝ်ႉၵေႃႈ တေလႆႈမီးဢီးမေးလ်ၼႆၶႃႈၼေႃႈ၊ သႂ်ႇဢီးမေးလ်ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈတေသႂ်ႇဢီးမေးလ်ၵမ်းၼိုင်ႈၼႆၶႃႈၼေႃႈ။ ဢေႃႈၶႃႈ တီႈၼႆႈၵေႃႈ ၶဝ်ႈ ပလေးသတူဝ်းလႆႈယဝ်ႉၼႆၶႃႈၼေႃႈ။ တီႈၼႆႈၵေႃႈ ၶႃႈတေလိူၵ်ႈတီႈပဵၼ် သျၢၼ်းသတႅၼ်ႇတၢတ်ႉ ၼႆၶႃႈၼေႃႈ၊ SHAN သျၢၼ်းသတႅၼ်ႇတၢတ်ႉ ၶီးပွတ်ႉ ၼႆၶႃႈၼေႃႈ။ ၵေႃႈဢဝ်ၶီးပွတ်ႉဢၼ်ၼႆႉၶႃႈ ယဝ်ႉၵေႃႈ တိတ်းတင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၵေႃႈ လိၵ်ႈတႆးမၼ်းပႃးမႃးယူႇယဝ်ႉၼႆၶႃႈၼေႃႈ။ ႁဝ်းၶႃႈလူဝ်ႇၸၼ်ဢဝ်ၶီးပွတ်ႉမၼ်းၼႂ်း ဢႅပ်ႉသတူဝ်းသေ မႃးတင်ႈဢိတ်းဢွတ်းၵူၺ်းၼႆၶႃႈၼေႃႈ။ ၵေႃႈပဵၼ်ဢၼ်ၸႂ်ႉလိၵ်ႈတႆးလႆႈၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ပိုတ်ႇတီႈၼႆႈၶႃႈၼေႃႈ။ ဢေႃႈၶႃႈ တီႈၼႆႈၼႆႉ ၼႂ်းၵၢၼ်တင်ႈၼႆႉ မၼ်းတေမီးႁႂ်ႈႁဝ်းၶႃႈ ပိုတ်ႇၶီးပွတ်ႉၼႆၶႃႈၼေႃႈ။ ၶႃႈတေပိုတ်ႇတီႈၼႆႈၼႆၶႃႈၼေႃႈ၊ ဢႅၼ်ႇဢေးပိူဝ်ႇ ၼႆၶႃႈၼေႃႈ၊ တဵၵ်းတီႈၼႆႈၶႃႈ။ ယဝ်ႉၵေႃႈမႃးပိုတ်ႇႁႂ်ႈမၼ်းၶဵဝ်မိူၼ်တၢင်းၼိူဝ်ၼၼ်ႉၼႆၶႃႈၼေႃႈ၊ သျၢၼ်းသတႅၼ်ႇတၢတ်ႉ ၶီးပွတ်ႉ ၼႆၶႃႈၼေႃႈ၊ ပိုတ်ႇႁႂ်ႈမၼ်းၶဵဝ်ၼႆၶႃႈၼေႃႈ။ ယဝ်ႉၵေႃႈတဵၵ်းပၼ်တီႈ ၶျႆႉ ၼႆ ဢမ်ႇၼၼ်ၵေႃႈ ယႅတ်ႉသ် ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈၶိုၼ်း တင်ႈတီႈၼႆႈၼႆၶႃႈၼေႃႈ။ ယဝ်ႉၵေႃႈတီႈဝႃႈ ၶျူးသ် ၶီးပွတ်ႉ တီႈၼႆႈၶႃႈၼေႃႈ။ ၵေႃႈႁဝ်းၶႃႈၵေႃႈလိူၵ်ႈ သတႅၼ်ႇတၢတ်ႉ ၶီးပွတ်ႉ တီႈၼႆႈၶႃႈ။ ယဝ်ႉၵေႃႈတၢင်းၼိူဝ်သုတ်းသုတ်းၼႆၶႃႈၼေႃႈ၊ သလႅၵ်ႉ ဢိၼ်ႇပုတ်ႉ ၼႆၶႃႈၼေႃႈ၊ ဝႃႈႁဝ်းတေဢဝ်ၽႃႇသႃႇသင်လၢႆလၢႆၼႆၶႃႈၼေႃႈ။ တီႈၼႆႈၵေႃႈ သလႅၵ်ႉ ဢိၼ်ႇပုတ်ႉ ၼႆ ႁဝ်းၶႃႈတေလႆႈပိၵ်ႉဢၼ်တၢင်းၼိူဝ်ၸိူဝ်းၼႆႉၵွၼ်ႇၼႆၶႃႈၼေႃႈ၊ ၸင်ႇလႆႈပိုတ်ႇၸိူဝ်းၼႆႉလႆႈၼႆၶႃႈၼေႃႈ။ ယွၼ်ႉပိူဝ်ႈႁဝ်းၶႃႈတင်ႈဢေႃႇတူဝ်ႇဝႆႉၼႆၶႃႈၼေႃႈ။ ပေႃးတင်ႈဢေႃႇတူဝ်ႇဝႆႉၼႆ ႁဝ်းတေၸႂ်ႉတၢင်းတႂ်ႈၼႆႉဢမ်ႇလႆႈၼႆၶႃႈၼေႃႈ။ ႁဝ်းပိၵ်ႉဢေႃႇတူဝ်ႇတၢင်းၼိူဝ်ၼႆႉၼႆၶႃႈၼေႃႈ။ ယဝ်ႉၵေႃႈတေမႃးပိုတ်ႇတၢင်းတႂ်ႈၼႆႉလႆႈၼႆၶႃႈၼေႃႈ။ ၶႂ်ႈလႆႈလိၵ်ႈထႆးၼႆၶႃႈၼေႃႈ၊ လိၵ်ႈဢင်းၵိတ်ႉမီးယူႇယဝ်ႉၼႆၶႃႈၼေႃႈ။ လိၵ်ႈတႆးႁဝ်းမႃးပိုတ်ႇၼႆၶႃႈၼေႃႈ၊ ပိုတ်ႇတီႈၼႆႈၼႆၶႃႈ။ ယဝ်ႉၵေႃႈၶႂ်ႈလႆႈလိၵ်ႈမၢၼ်ႈၼႆၵေႃႈ မျၢၼ်ႇမႃႇ ႁဝ်းၵေႃႈပိုတ်ႇတီႈၼႆႈၼႆၶႃႈၼေႃႈ။ ၶႂ်ႈလႆႈသဵင်တႅတ်ႉ ဢမ်ႇၼၼ်ၵေႃႈ လိၵ်ႈတႆးမၢဝ်းၵေႃႈမီးၼႆၶႃႈၼေႃႈ၊ ၵေႃႈပိုတ်ႇလႆႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၵႃႈၼႆႉၵူၺ်းၼႆၶႃႈၼေႃႈ။ ႁဝ်းၶႃႈၵေႃႈ ပေႃးတင်ႈယဝ်ႉၸိူင်ႉၼႆၵေႃႈ ဢွၵ်ႇၵႂႃႇၼႆၶႃႈ။ ယဝ်ႉၵေႃႈ ၵႂႃႇတႅမ်ႈၸၢမ်းတူၺ်းလႆႈယဝ်ႉၼႆၶႃႈၼေႃႈ။ မိူၼ်ၸိူင်ႉတီႈၼႆႈၼႆၶႃႈၼေႃႈ၊ ၶႃႈတေႁႃၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶီးပွတ်ႉလႆႈၶိုၼ်ႈမႃးယဝ်ႉၼႆၶႃႈၼေႃႈ။ တဵၵ်းတီႈၼႆႈၼႆၶႃႈၼေႃႈ၊ ၽႃႇသႃႇထႆးၼႆၶႃႈ၊ တဵၵ်းထႅင်ႈၵမ်းၼႆၶႃႈၼေႃႈ၊ ၽႃႇသႃႇတႆးၼႆၶႃႈ၊ တဵၵ်းထႅင်ႈၵမ်းပဵၼ်မၢၼ်ႈၼႆၶႃႈၼေႃႈ။ ဢေႃႈၶႃႈ ဢင်းၵိတ်ႉ ထႆး တႆးၼႆၶႃႈၼေႃႈ။ ဢေႃႈၶႃႈ ပဵၼ်ဢၼ်တႅမ်ႈလႆႈၼႆၶႃႈၼေႃႈ။ ဢၼ်ၼႆႉၶႃႈၼေႃႈ ဢမ်ႇလူဝ်ႇၵႂႃႇႁဵတ်းသင်ၼႆၶႃႈၼေႃႈ။ ၵေႃႈဢၢၼ်ႇလႆႈလိၵ်ႈတႆးၵူႈတူဝ်ယဝ်ႉၼႆၶႃႈၼေႃႈ။ တႅမ်ႈလႆႈ ဢၢၼ်ႇလႆႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ၶလိပ်ႉပွတ်းပွတ်းၼႆၶႃႈၼေႃႈ။ ဢွပ်ႉပူဝ်ႇ A12 ၼႆၶႃႈၼေႃႈ။ ဢေႃႈၶႃႈ ၽႂ်သူၼ်ၸႂ်ၼႆၵေႃႈ မိူဝ်ႈလဵဝ်တိုၵ်ႉမီးယူႇၼႂ်းမိုဝ်းၼႆၶႃႈၼေႃႈ၊ ထၢမ်လႆႈၼႆၶႃႈၼေႃႈ။ ဢမ်ႇၼၼ်ၵေႃႈ ႁႃသိုဝ်ႉတီႈလၢၼ်ႉလႂ်ၵေႃႈလႆႈၼႆၶႃႈၼေႃႈ။ ၵေႃႈပဵၼ်ဢၼ်ၸႂ်ႉလီယူႇၼႆၶႃႈၼေႃႈ။ ၵႃႈၶၼ်ထုၵ်ႇလႄႈ ၸႂ်ႉလႆႈလီၼႆၶႃႈၼေႃႈ။ မႃးရီႇဝိဝ်းလိၵ်ႈတႆးတူၺ်းၵူၺ်းၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။